ဢေႃႈၶႃႈ မႂ်ႇသုင်ၶႃႈ ဢူၺ်းၵေႃႉၵူႈၵေႃႉ။ ၶလိပ်ႉၼႆႉၵေႃႈ တေမႃးသွၼ်လွၵ်းလၢႆး ပိၼ်ႇပုမ်ႇ ၽိူမ်ႉၽိူၼ်ႉ ၼႂ်းၾဵတ်ႉပုၵ်ႉၶႃႈၼေႃႈ ႁႂ်ႈပဵၼ်ပုမ်ႇတိတ်းတၢမ်းၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၵေႃႈၶဝ်ႈၵႂႃႇၼႂ်းၾဵတ်ႉပုၵ်ႉၶႃႈၼႃႈ။ ဢေႃႈၶႃႈ ၶဝ်ႈမႃးၼႂ်းၾဵတ်ႉပုၵ်ႉႁဝ်းယဝ်ႉၵေႃႈ ႁဝ်းၵေႃႈၵႂႃႇတီႈၼႃႈပရူဝ်ႇၾၢႆႇၶွင်ႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၵေႃႈမႃးတီႈၸုတ်ႇသၢမ်ၸုတ်ႇၼႆႉၶႃႈၼႃႈ။ ၸုတ်ႇသၢမ်ၸုတ်ႇ ၵူတ်းၶဝ်ႈၵႂႃႇၶႃႈ။ ဢေႃႈၶႃႈ လႄႈၵေႃႈမႃးတီႈလူၼႂ်းမုမ်မွင်ၼႆႉၶႃႈၼေႃႈ ၶျွင်ႈၼႆႉၶႃႈၼေႃႈ။ ဢူဝ်ႇၶေႇၶႃႈ ၵူတ်းၶဝ်ႈၵႂႃႇတီႈၼႆႈ။ ဢေႃႈၶႃႈ ဢၼ်ၼႆႉ မိူဝ်ႈႁဝ်းပႆႇလႆႈႁဵတ်း မၼ်းၵေႃႈတေပဵၼ်ပုမ်ႇၽိူမ်ႉၽိူၼ်ႉၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႈ ႁဝ်းတေၵႂႃႇပိၼ်ႇႁႂ်ႈမၼ်းပဵၼ်ပုမ်ႇတိတ်းတၢမ်းၼႆႉၶႃႈၼေႃႈ။ ဢေႃႈၶႃႈ ဢူဝ်ႇၶေႇ မႃး ႁဝ်းၵႂႃႇႁဵတ်းၵၼ်။ ႁဝ်းၵေႃႈၶိုၼ်းဢွၵ်ႇမႃးၼေႃႈ။ ၶိုၼ်းဢွၵ်ႇမႃး လႄႈၵေႃႈမႃးၵႃႈၼႆႈၼေႃႈ မႃးၼႃႈၼႆႉ လႄႈၵေႃႈ ၵႂႃႇတီႈၶိတ်ႇသၢမ်ၶိတ်ႇၼႆႉၶႃႈၼႃႈ။ ၵူတ်းၶဝ်ႈၵႂႃႇၶႃႈ။ ဢေႃႈၶႃႈ ယဝ်ႉၵေႃႈလိူၼ်ႈၶိုၼ်ႈမႃးၼေႃႈ မႃးႁႃၶမ်းဝႃႈ ၵၢၼ်တင်ႈၶႃႈ လႄႈ ၶႂၢမ်းပဵၼ်သုၼ်ႇတူဝ်ၼေႃႈ တၢင်းတႂ်ႈၼႆႉၼႃႈ ၼႆႉၶႃႈ။ ဢူဝ်ႇၶေႇ ၵူတ်းၶဝ်ႈၵႂႃႇတီႈၼႆႈ လႄႈၵေႃႈမႃးတီႈၵၢၼ်တင်ႈၶႃႈၼႃႈ ၵၢၼ်တင်ႈၶႃႈ ၵူတ်းၶဝ်ႈၵႂႃႇ။ ဢေႃႈၶႃႈ လႄႈၵေႃႈမႃးတီႈၼႆႈၼႃႈ ပုမ်ႇၶုၼ်ၸႂ်ၼႆႉၼႃႈ မႃးၵူတ်းၶဝ်ႈၵႂႃႇၵႃႈၼႆႈၶႃႈ။ မႃးၼႃႈၼႆႉၼႃႈ ႁဝ်းၵေႃႈၵူတ်းၶဝ်ႈၵႂႃႇ ဝိထီးၶူၼ်းဢိုၼ်ႇ ၸႃႇၶူၼ်ႉႁႃၶုၼ် ပႅပ်ႇ ဢၼ်ၼႆႉၶႃႈၼႃႈ ႁဝ်းၵေႃႈလိူၵ်ႈၶျွင်ႈၼႆႉၼႃႈ။ ဢူဝ်ႇၶေႇ ၵူတ်းၶဝ်ႈၵႂႃႇ။ ဢေႃႈၶႃႈ ယဝ်ႉၵေႃႈမႃးၼႃႈၼႆႉၼေႃႈ ႁဝ်းၵေႃႈၼမ်းၼိူၼ်းၵၢၼ်တေႃႇၼေႃႈ ဢၼ်တႂ်ႈတႂ်ႈၼႆႉၶႃႈၼႃႈ ဢၼ်ၼႆႉၶႃႈ ၼမ်းၼိူၼ်းၵၢၼ်တေႃႇၼေႃႈ ႁဝ်းၵေႃႈၵူတ်းၶဝ်ႈမႃး။ ဢေႃႈၶႃႈ သင်ၵဵတ်ႇတူၺ်းပုမ်ႇတၢင်းၼိူဝ်ၼႆႉၶႃႈၼႃႈ မၼ်းတေမီးပုမ်ႇၼႆႉ ႁဝ်းၵေႃႈၵူတ်းၶဝ်ႈၵႂႃႇတီႈၼႆႈၶႃႈၼေႃႈ။ ဢၼ်ၼႆႉတေသႂ်ႇဝႃႈ ထုၵ်ႉၶူၼ်းၼႆၼေႃႈ။ ႁဝ်းၵေႃႈတေမႃးပိၼ်ႇပဵၼ် ၽိူၼ်ႉၶွင်ၽိူၼ်ႉၼေႃႈ။ ၽိူၼ်ႉၶွင်ၽိူၼ်ႉ လႄႈၵေႃႈ ထၢၼ်ႇပႆ ထၢၼ်ႇပႆ တေယူႇၵႃႈတႂ်ႈၼႆႉၶႃႈၼႃႈ။ ၵူတ်းၶဝ်ႈမႃး လႄႈၵေႃႈ မႃးထႅင်ႈၼႃႈၼႆႉၶႃႈၼႃႈ။ ဢၼ်ၼႆႉမၼ်း သင်ၵဵတ်ႇတူၺ်းတၢင်းၼိူဝ်ၼႆႉၶႃႈၼႃႈ။ ဢၼ်ၼႆႉ သွင်ဢၼ်ၼႆႉၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၵေႃႈၵူတ်းတီႈၼိူဝ်ၼႆႉၵွၼ်ႇ။ ၼႆႉၵေႃႈ ႁဝ်းၵေႃႈတေသႂ်ႇ ၽိူၼ်ႉၶွင်ၽိူၼ်ႉၼေႃႈ။ သႂ်ႇထုၵ်ႉၶူၼ်းၵေႃႈလႆႈ။ ဢၼ်ၼႆႉ ႁဝ်းတေသႂ်ႇထုၵ်ႉၶူၼ်းၼေႃႈ။ သႂ်ႇထုၵ်ႉၶူၼ်း လႄႈၵေႃႈ ထၢၼ်ႇပႆၼေႃႈ၊ ထၢၼ်ႇပႆတီႈတႂ်ႈၼႆႉၼႃႈ။ လႄႈၵေႃႈ ႁဝ်းၵေႃႈမႃးပိုတ်ႇဢၼ်ၼႆႉၼႃႈ။ ဢူဝ်ႇၶေႇ ဢေႃႈၶႃႈ ပရမၢၼ်းၼႆႉၵေႃႈ လဵပ်ႈလွႆးၼႆၶႃႈၼေႃႈ။ ငၢႆႈငၢႆႈၵူၺ်း ႁဝ်းၵေႃႈၵူတ်းထၢၼ်ႇပႆထႅင်ႈၵမ်း။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းတေလဵပ်ႈလွႆးဢေႃႈၶႃႈၼႃႈ။ ႁဝ်းၵေႃႈၵူတ်းဢွၵ်ႇတီႈၼႆႈ။ ၵမ်းၼႆႉ ႁဝ်းၶိုၼ်းၵႂႃႇတူၺ်းၵၼ်။ ဢွၵ်ႇမႃး လႄႈၵေႃႈ ၵႂႃႇတူၺ်းၼႃႈပရူဝ်ႇၾၢႆႇႁဝ်းၼေႃႈ။ ၼႂ်းၼႃႈပရူဝ်ႇၾၢႆႇႁဝ်း ႁဝ်းၵေႃႈၶိုၼ်းၶဝ်ႈၵႂႃႇတီႈမိူဝ်ႈၵႆႈၼႃႈ တီႈႁဝ်းတူၺ်းၼၼ်ႉ။ ၶဝ်ႈၵႂႃႇတီႈၸုတ်ႇသၢမ်ၸုတ်ႇၵၼ်ၼႃႈ။ လႄႈၵေႃႈ မႃးၼႂ်းၵၢၼ်မုမ်မွင်ၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ မၼ်းၵေႃႈတေၶိုၼ်ႈပဵၼ်ပုမ်ႇတိတ်းတၢမ်းဢေႃႈၶႃႈၼေႃႈ။ ဢၼ်ၼႆႉၶႃႈၼေႃႈ တိတ်းတၢမ်းၼႆႉၼေႃႈ။ ဢေႃႈၶႃႈ ၵႃႈၼႆႉၵေႃႈ လဵပ်ႈလွႆးၼႆႉၼေႃႈ။ ငၢႆႈငၢႆႈၵူၺ်းၶႃႈ။ ဢေႃႈၶႃႈ လွင်းၵႂႃႇႁဵတ်းတူၺ်းၵၼ်ၶႃႈၼႃႈ။ သင်ဝႃႈၵျိူၵ်ႈၶလိပ်ႉၼႆႉၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ်ၶျွင်ႈယူႇထုပ်ႉ ဢွမ်ၶမ်း ၶျႅၼ်ႇၼႄႇ ၽွင်ႈၶႃႈၼႃႈ။